မႂ်ႇသုင်ၶႃႈ။ ၼႂ်းၽဝႁဝ်းၼၼ်ႉ တေမီးယူႇ ၼႃႈၵၢၼ်သၢမ်ဢၼ်။ ၼႃႈၵၢၼ်သၢမ်ဢၼ်ၼၼ်ႉ ပဵၼ်ၼႃႈၵၢၼ်သင်လၢႆလၢႆဢႃႈ ပေႃးၼႆၸိုင် ႁဝ်းမႃးၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼၼ်ႉလႄႈ ပဵၼ်ဢၼ်ၼႃႈၵၢၼ်ဢၼ်ႁဝ်းႁဵတ်းလႆႈ။ ၶေႃႈထီႉသွင် ၶေႃႈထီႉသွင်ၼႆႉသမ်ႉ ပဵၼ်ၼႃႈၵၢၼ်ဢၼ်ႁဝ်းၶႂ်ႈႁဵတ်း။ ၶေႃႈထီႉသၢမ် ၶေႃႈထီႉသၢမ်ၼၼ်ႉသမ်ႉ ပဵၼ်ၼႃႈၵၢၼ်ဢၼ်ႁဝ်းထုၵ်ႇလီလႆႈႁဵတ်း။ မီးယူႇၼႂ်းၼႃႈၵၢၼ်သၢမ်ဢၼ်ၼႆႉသေ ႁဝ်းႁဵတ်းၵၼ်ၵူႈဝၼ်းယူႇ။ သၢမ်ဢၼ်ၼႆႉ ၵူၼ်းဢၼ်ႁဝ်းႁဵတ်းၼမ်သေပိူၼ်ႈတႄႉ ပဵၼ်ၼႃႈၵၢၼ်ဢၼ်ႁဝ်းႁဵတ်းလႆႈ ဢၼ်ႁဝ်းႁဵတ်းယူႇၵူႈဝၼ်းဝၼ်းၼႆႉ။ ၵွပ်ႈဝႃႈႁဝ်းႁဵတ်းလႆႈ ပိူဝ်ႈႁဝ်းႁဵတ်းလႆႈ ႁဝ်းလႆႈငိုၼ်းမၼ်းမႃး။ ၵွပ်ႈဝႃႈပဵၼ်ၼႃႈၵၢၼ်ဢၼ်ႁဝ်းဢမ်ႇလႆႈဝူၼ်ႉသင်သေ ႁဵတ်းလႆႈလႄႈ ႁဝ်းတေႁဵတ်းၵၢၼ်ဢၼ်ႁဝ်းႁဵတ်းလႆႈၼၼ်ႉ ၵမ်ႈၼမ်ယူႇ။ ထႅင်ႈဢၼ်ၼိုင်ႈၵေႃႈ ၼႃႈၵၢၼ်ဢၼ်ႁဝ်းထုၵ်ႇလီႁဵတ်း။ ဢၼ်ႁဝ်းထုၵ်ႇလီႁဵတ်းၼႆႉ ပိၵ်ႉသမ်ႉဝႃႈ ၽႂ်ဢမ်ႇမႃးၶမ်းႁဝ်း ဢမ်ႇႁဵတ်းၵေႃႈလႆႈ ဝႃႈၼႆသေတႃႉ ၵူၺ်းၵႃႈ မၼ်းထုၵ်ႇလီႁဵတ်းလႄႈ ႁဝ်းလူဝ်ႇလႆႈႁဵတ်းယူႇ။ မိူၼ်ၼင်ႇဝႃႈ ဢၼ်ထုၵ်ႇလီႁဵတ်းၼႆႉ မၼ်းမိူၼ်ၼင်ႇဝႃႈ ၼႃႈၵၢၼ် ၵၢၼ်လီၵုသူဝ်ႇ မိူၼ်ၼင်ႇဝႃႈ ၵၢၼ်လူႇၵၢၼ်တၢၼ်း ၵၢၼ်ႁဵတ်းၵၢၼ်ၵုသူဝ်ႇ ၸႃႉၵႂႃႇၸိူဝ်းၼႆႉ မၼ်းပဵၼ်ဢၼ်ထုၵ်ႇလီႁဵတ်းၼႂ်းၽဝႁဝ်း။ ပိၵ်ႉသမ်ႉဝႃႈ ၽဝႁဝ်းတဵမ်ထူၼ်ႈယူႇသေတႃႉ ပေႃးဝႃႈႁဝ်းပႆႇလႆႈႁဵတ်းၼႃႈၵၢၼ်ဢၼ်ႁဝ်းထုၵ်ႇလီႁဵတ်းၼႆၸိုင် ၽဝၸဝ်ႈၵဝ်ႇၼၼ်ႉၵေႃႈ တေပႆႇၸၢင်ႈတဵမ်ထူၼ်ႈလႆႈ။ ၵွပ်ႈၼၼ် ဢၼ်ထုၵ်ႇလီႁဵတ်းၵေႃႈ ႁဝ်းလူဝ်ႇလႆႈႁဵတ်း။ ထႅင်ႈဢၼ်ၼိုင်ႈၵေႃႈ ၼႃႈၵၢၼ်ဢၼ်ႁဝ်းၶႂ်ႈႁဵတ်း။ ၵူၼ်းႁဝ်းၼႆႉ ပေႃးဝႃႈႁဝ်းလႆႈႁဵတ်းၵၢၼ်ဢၼ်ႁဝ်းၶႂ်ႈႁဵတ်းသေ ထိုင်တီႈၵႂႃႇပေႃးၼႆၸိုင် ၵႆႉၸၢင်ႈၶိုၼ်ႈယႂ်ႇယူႇ။ ၵွပ်ႈဝႃႈ ၵၢၼ်ဢၼ်တီႈႁဝ်းၶႂ်ႈႁဵတ်းၵမ်ႈၼမ်ၼႆႉ မိူၼ်ၼင်ႇႁဝ်းၵႂႃႇထၢမ်ၵူၼ်းၼိုင်ႈၵေႃႈ ယိူင်းဢၢၼ်းမႂ်းမီးသင် ၵူၼ်းၵေႃႉၼၼ်ႉၵေႃႈ တေတွပ်ႇဝႃႈ မိူဝ်းၼႃႈၵဝ်ၼႆႉ ၵဝ်ၶႂ်ႈပဵၼ်ၸိူင်ႉၼႆ ၵဝ်ၶႂ်ႈႁဵတ်းၸိူင်ႉၼႆၼႆသေ တေၶႂ်ႈႁဵတ်းဢၼ်မၼ်းယိူင်းဢၢၼ်းဝႆႉၼၼ်ႉယူႇ။ ၵူၺ်းၵႃႈ ၵမ်ႈၼမ်ၼႆႉ ဢမ်ႇသူႈပဵၼ်ၸွမ်းၼင်ႇၵၢင်ၸႂ်ယိူင်းဢၢၼ်း။ ၵွပ်ႈသင်လႃႇ ပေႃးၼႆၸိုင် ဢမ်ႇမီးၸႂ်တေႃႇသူႈ ဢမ်ႇမီးတၢင်းၶတ်းၸႂ် မၢႆၸဝ်ႈၵဝ်ႇၼၼ်ႉ ၵႆႉၵႂႃႇႁၢႆပႅတ်ႈလႄႈ ဢၼ်ၸဝ်ႈၵဝ်ႇၶႂ်ႈႁဵတ်းၼၼ်ႉ ဢမ်ႇသူႈပဵၼ်မႃးလႆႈ။ မိူဝ်ႈၼႆႉၵေႃႈယဝ်ႉ တီႈၸဝ်ႈၵဝ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ ၸဝ်ႈၵဝ်ႇလူဝ်ႇလႆႈၶတ်းၸႂ်။ တီႈယၢပ်ႇတၢၼ်ႇၼႆႉၵေႃႈယဝ်ႉ ၸဝ်ႈၵဝ်ႇယႃႇယွၼ်းသုမ်းမၼ်း။ ၵၢၼ်ဢၼ်တီႈႁဝ်းၶႂ်ႈႁဵတ်း ၶႂ်ႈလႆႈၶႂ်ႈပဵၼ်ၼၼ်ႉၵေႃႈ ႁဝ်းလူဝ်ႇႁဵတ်းႁႂ်ႈလႆႈၼႄႇ။ ဢေႃႈၶႃႈ ဝူၼ်ႉဝႃႈ ၶလိပ်ႉဢွၼ်ႇၼႆႉၵေႃႈ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၶႃႈႁဝ်းၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။